မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွႆးလႄႈ ႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းႁွမ်ၶိူဝ်းလႅင်းၼႆၶႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းတေမီးၶၢဝ်ႇငၢဝ်းဢၼ် ၸွမ်ႁၢၼ်ၸဝ်ႈၸၢႆးယီႈ တေၼမ်းၸုမ်းတူဝ်တႅၼ်း RCSS/SSA ၵႂႃႇၶိုၼ်ႈႁူမ်ႈပၢင်ၵုမ်လူင် ၽူႈၼမ်းၸၢဝ်းၶိူဝ်း တီႈပၢင်သၢင်းသေ ၶႃႈႁဝ်းတေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈဢေႃႈ။ ၵႅမ်ႁူဝ်ပဝ်ႈၼိုင်ႈ ၸွမ်ႁၢၼ်ၸဝ်ႈၸၢႆးယီႈ တေၼမ်းၸုမ်းတူဝ်တႅၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵႂႃႇၶိုၼ်ႈႁူမ်ႈပၢင်ၵုမ်လူင် ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈဝဵင်းပၢင်ၶမ်း ပၢင်သၢင်း ဢၼ်တေၸတ်းႁဵတ်းၼႂ်းဝၼ်းထီႉ 1 တေႃႇထိုင်ဝၼ်းထီႉ 3 လိူၼ်မေႇ 2015 ၼၼ်ႉၼႆၶႃႈဢေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 28 လိူၼ်ဢေႇပရႄႇ 2015 ၵေႃႇၵမ်ၵၢၼ်ပွင်ၵၢၼ်လူင် ငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇလိၵ်ႈပိုၼ်ၽၢဝ်ႇ ႁူမ်ႈတႅပ်းတတ်း ၵဵဝ်ႇလူၺ်ႈ ၵၢၼ်ဢွၵ်ႇၶၢဝ်းတၢင်း ၸုမ်းတူဝ်တႅၼ်း RCSS/SSA တေၵႂႃႇၶိုၼ်ႈႁူမ်ႈပၢင်ၵုမ်လူင် တီႈဝဵင်းပၢင်ၶမ်း ပၢင်သၢင်းၼၼ်ႉဝႃႈ ပၢင်ၵုမ်လူင် ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်တေၸတ်းႁဵတ်းၼႂ်းဝၼ်းထီႉ 1 တေႃႇထိုင်ဝၼ်းထီႉ 3 လိူၼ်မေႇ 2015 ဝဵင်းပၢင်ၶမ်း ပၢင်သၢင်းၼၼ်ႉ ယူႇတီႈပဵၼ်ၸုမ်းၽဝႃႉ မိူၼ်ၵၼ်တင်းၸိူဝ်းဢူၺ်းလီၸၢဝ်းၶိူဝ်းၶဝ်ၼၼ်ႉသေ တေၶဝ်ႈႁူမ်ႈၸွမ်းပၢင်ၵုမ်လူင်ၵႂႃႇ ဝႃႈၸိူင်ႉၼႆ။ ၼိုင်ႈ ၸွမ်ႁၢၼ်ၸၢႆးယီႈ ၽူႈၼမ်းၸုမ်းတူဝ်တႅၼ်း၊ သွင် ၸဝ်ႈသိုၵ်းလူင်ၵွၼ်းၸိုၼ်ႈ ၵႅမ်ၽူႈၼမ်းၸုမ်းတူဝ်တႅၼ်း၊ သၢမ် ၸဝ်ႈသိုၵ်းဢွင်ႇမျႃႉ ၽူႈၶဝ်ႈပႃး၊ သီႇ ၸဝ်ႈႁၢၼ်တိုၼ်းၶိူဝ်း ၽူႈၶဝ်ႈပႃး၊ ႁႃႈ ၶုၼ်သိုၵ်းၶမ်းၸၢမ်ႇ ၽူႈၶဝ်ႈပႃးၽၢႆႇၵၢၼ်လုမ်း၊ ႁူၵ်း ၶုၼ်ႁၢၼ်မျႃႉမွင်ႇ ၽူႈၶဝ်ႈပႃးၽၢႆႇၵၢၼ်လုမ်း၊ ၸဵတ်း ၸၢႆးၶမ်းၸၼ် ၽူႈၶဝ်ႈပႃးၽၢႆႇၵၢၼ်လုမ်း။ ၶဝ်ၸဝ်ႈၸဵတ်းၸဝ်ႈ တေပဵၼ်တူဝ်တႅၼ်း မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးသေ ၵႂႃႇၶဝ်ႈႁူမ်ႈၸွမ်းပၢင်ၵုမ်လူင်ၼၼ်ႉ ဝႃႈၸိူင်ႉၼႆ။ တီႈပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မီးဝႆႉၶေႃႈမုင်ႈမွင်းလႄႈ ယိူင်းဢၢၼ်းတႃႇႁူမ်ႈတင်ႈ မုၵ်ႉၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်း CBO ပႃႇတီႇၵၢၼ်မိူင်း ၽူႈၵဵဝ်ႇၶွင်ႈ လူင်ပွင်ၸိုင်ႈ ၸိုင်ႈမိူင်းၶဝ် ႁႂ်ႈပေႃးၸၢင်ႈဢုပ်ႇဢူဝ်းၶဝ်ႈသၢင်ႈလႆႈ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်လွင်ႈၵတ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၽွမ်ႉႁူမ်ႈၸိူဝ်ႉၸၢတ်ႈ လွင်ႈၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ၸိူဝ်းဢၼ်ၸမ်ပဵၼ် လူဝ်ႇတႃႇၸိုင်ႈမိူင်းလႄႈ ၸင်ႇလႆႈၶိုၼ်ႈႁွတ်ႈပၢင်ႁူပ်ႉထူပ်းဢုပ်ႇဢူဝ်းၼၼ်ႉ ဝႃႈၸိူင်ႉၼႆ။ ပၢင်ၵုမ်လူင် ၽူႈၼမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်တေၸတ်းႁဵတ်းတီႈငဝ်ႈငုၼ်း UWSP UWSA ဝဵင်းပၢင်ၶမ်း ပၢင်သၢင်း ႁိုင် 3 ဝၼ်းၼၼ်ႉ ယူႇတီႈၸုမ်းယိပ်းၵွင်ႈၵၢင်ႇ ဢူၺ်းလီၸၢဝ်းၶိူဝ်း လၢႆလၢႆၸုမ်း ပၼ်တၢင်းႁၼ်ထိုင်ၵႂႃႇသေ ၸုမ်းလွတ်ႈလႅဝ်းသဝ်းၶေႃၶၢင် KIO လႄႈ တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉၸိူဝ်ႉၸၢတ်ႈ NDAA ၸုမ်းမိူင်းလႃး ပဵၼ်ၽၢႆႇၵမ်ႉၸွႆႈပၼ်ႁႅင်းၸဝ်ႈတႃႇၼလႄႈ တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ၸင်ႇလႆႈႁပ်ႉပဵၼ်ၸဝ်ႈႁိူၼ်း ႁွင်ႉမွၵ်ႇ 12 ၸုမ်း ၶဝ်ႈႁူမ်ႈဢုပ်ႇဢူဝ်းၸွမ်း ဝႃႈၸိူင်ႉၼႆ။ ၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA၊ သွင် ၸုမ်းလွတ်ႈလႅဝ်းသဝ်းၶေႃၶၢင် KIO၊ သၢမ် ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU၊ သီႇ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP၊ ႁႃႈ ပႃႇတီႇမိူင်းမွၼ်းမႂ်ႇ NMSP၊ ႁူၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA၊ ၸဵတ်း တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉၸိူဝ်ႉၸၢတ်ႈ NDAA ၸုမ်းမိူင်းလႃး၊ ပႅတ်ႇ ၸုမ်းပူၵ်းပွႆႇၸိူဝ်ႉၸၢတ်ႈပဢူဝ်း PNO၊ ၵဝ်ႈ တပ်ႉသိုၵ်းၸိူဝ်ႉၸၢတ်ႈတဢၢင်းပူၵ်းပွႆႇ TNLA၊ 10 တပ်ႉသိုၵ်းရၶႅင်ႇ AA၊ 11 တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၵူႈၸၢဝ်းၶိူဝ်းမိူင်းမၢၼ်ႈ MNDAA ၸုမ်းၵူဝ်းၵၢင်ႉလႄႈ 12 တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ႁူမ်ႈတင်းမူတ်းယူႇ မီးယူႇ 12 ၸုမ်း ဝႃႈၸိူင်ႉၼႆ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ၊ ပုၼ်ႈတႃႇၼႂ်းတွၼ်ႈၼႆႉၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇတူၺ်းထႅင်ႈၶၢဝ်ႇႁူဝ်ၼိုင်ႈၼႆၶႃႈ။ ယေးငိုၼ်းမျႃႉဝတီႇ တီႈမူႇၸေႊ ထုၵ်ႇယိုဝ်း 44 ၵမ်း။ ယေးငိုၼ်းမျႃႉဝတီႇ ဢၼ်မီးတီႈႁိမ်းၼွၵ်ႈဝဵင်းမူႇၸေႊ တၢင်းတေၶဝ်ႈၵႂႃႇဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼၼ်ႉ ထုၵ်ႇၵူၼ်းႁၢႆႉ ဢမ်ႇႁူႉၸၵ်းၸိုဝ်ႈသွင်ၵေႃႉ ဢဝ်ၵွင်ႈလၵ်ႉယိုဝ်း 44 ၵမ်း ဝႃႈၸိူင်ႉၼႆ။ မိူဝ်ႈပူၼ်ႉမႃး ဝၼ်းထီႉ 25 လိူၼ်ဢေႇပရႄႇ 2015 ယၢမ်းၵၢင်ၼႂ်ၸဝ်ႉ 3 မူင်း 30 မိၼိတ်ႉၼၼ်ႉ မီးၵူၼ်းႁၢႆႉ ၼုင်ႈၶူဝ်းၵူၼ်းႁိူၼ်း ဢမ်ႇႁူႉၸၵ်းၸိုဝ်ႈသွင်ၵေႃႉ ႁေႃႈလူတ်ႉၶိူင်ႈလမ်းလဵဝ်ၵၼ် ၵႂႃႇယိုဝ်းယေးငိုၼ်းမျႃႉဝတီႇ တိူဝ်ႉၺႃးၽၵ်းတူလဵၵ်း မၢၼ်ႇၽၵ်းတူ ၽႃႈဢုတ်ႇၽၢႆႇၼႂ်းလႄႈ ၽႃႈၵၢင်ႈၽၢႆႇၼိူဝ်။ ၵူၼ်းႁဵတ်းၵၢၼ်ၼႂ်းယေးငိုၼ်းတႄႉ ဢမ်ႇလႆႈမီးလွင်ႈမၢတ်ႇၸဵပ်း တုမ်ႉတိူဝ်ႉသင်သေၵေႃႉ ဝႃႈၸိူင်ႉၼႆ။ ၵူၼ်းၼႂ်းပိုၼ်ႉတီႈမူႇၸေႊၵေႃႉၼိုင်ႈလၢတ်ႈမႃး မိူဝ်ႈလိူၼ်မၢတ်ႉၶျ် ဝၼ်းထီႉ 20 ပူၼ်ႉမႃးၼၼ်ႉ မီးၸုမ်းၼိုင်ႈ ထၢင်ႇတေလႅပ်ႈပဵၼ်ၸုမ်းၶၢင် KIA မႃးယိုၼ်ႈလိၵ်ႈၵဵပ်းငိုၼ်း တႃႇဢုပ်ႇဢူဝ်းငူပ်ႉငီႉၵူႈယေးငိုၼ်း။ ၵူၺ်းၵႃႈ ယူႇတီႈယေးငိုၼ်းၶဝ် သမ်ႉဢမ်ႇမီးလွင်ႈဢုပ်ႇဢူဝ်းငူပ်ႉငီႉၸွမ်းလႄႈ ယွၼ်ႉၼၼ် လွင်ႈၼႆႉ တေၸၢင်ႈပဵၼ်ၵၢၼ်လွၵ်ႇငိူတ်ႈၵၼ်ၵူၺ်း ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽၢႆႇၶၢင် KIA တုမ်ႉတွပ်ႇလၢတ်ႈၵႂႃႇဝႃႈ လွင်ႈယိုၼ်ႈလိၵ်ႈထိုၼ်တီႈယေးငိုၼ်းၶဝ်ၼၼ်ႉ ဢမ်ႇၸႂ်ႈႁွႆးမိုဝ်း KIA ပဵၼ်ၵၢၼ်ၸႂ်ႉတိုဝ်းၸိုဝ်ႈသဵင်ၵၼ်ၵူၺ်းလႄႈ လွင်ႈၵူၼ်းႁၢႆႉၼၼ်ႉၼႆၵေႃႈ ယူႇတီႈ KIA တေထတ်းသၢင်ႁႂ်ႈဢွၵ်ႇလွင်ႈတႄႉမၼ်းၵႂႃႇယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။